မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸွမ်းသၢႆၼမ်ႉၵႄးလူင် ၼႂ်းၸႄႈဝဵင်းမိူင်းၽႅၵ်ႈၼႆႉ မီးမိူင်ၶုတ်းၶမ်းတင်းၼမ်လႄႈ ႁဵတ်းႁႂ်ႈၼမ်ႉမူၺ်ႇႁၢင်ႈတင်းၼမ်။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ ဢၼ်တေမႃးထိုင်ၼႆႉ ၸုမ်းၵူၼ်းၼုမ်ႇၸိူဝ်းသူင်ပၼ်ႇလူတ်ႉထိပ်ႇၶဝ် တေၶိုၼ်ႈလွႆတႆးလႅင်း တီႈငဝ်ႈၸိုင်ႈ RCSS ယဝ်ႉ ၶဝ်ႈႁူမ်ႈပၢင်ၵႅဝ်ႈ။ ပီၼႆႉ ၵူၼ်းဝၢၼ်ႈဝၢၼ်ႈ လိၼ်ပူၵ်ႇတႅၵ်ႇ ၼႂ်းၸႄႈဝဵင်းယွင်ႁူၺ်ႈ လႆႈပၢႆႈၽေးသိုၵ်းတင်းၼမ်လႄႈ ၵၢၼ်ၽုၵ်ႇသွမ်ႈဢမ်ႇပဵၼ်ၵၢၼ် ၸိူဝ်းၶၢမ်ႇယၢပ်ႇသေ ၽုၵ်ႇၶဝ်ႈၵၢပ်ႇၸိူဝ်းၼၼ်ႉၵေႃႈ မီးလွင်ႈလူႉသုမ်းတင်းၼမ်။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လိၼ်ၼႃးၵူၼ်းဝၢၼ်ႈ ဢၼ်မီးႁိမ်းသၢႆၼမ်ႉၵႄးလူင် ၼႂ်းၸႄႈဝဵင်းမိူင်းၽႅၵ်ႈၼႆႉ ၸဝ်ႈပၢႆးမၢၵ်ႈမီး ၵူၼ်းၸၢဝ်းၶႄႇ တင်းၵူၼ်းမိူင်း ႁူမ်ႈၵၼ်သေ ဢဝ်ၸၢၵ်ႈလူင်မႃးၶုတ်းၶမ်းလႄႈ ႁဵတ်းႁႂ်ႈၼမ်ႉမူၺ်ႇႁၢင်ႈတင်းၼမ်ၼႆၶႃႈ။ ၼႂ်းၸႂ်ပိူၼ်ႈၼႃႇ ၼမ်ႉၼၼ်ႉၼႃႇ မီးၼမ်ႉငႄႈ ပိူၼ်ႈၼႆႉ ႁၢင်ႈၼမ်ႉၼႆႉၵေႃႈ တိတ်းတၵ်ႉၶႆႈၼႃႇ ၵေႃႈလႆႈၼႆႉ ယိုဝ်းယၢမ်းမၼ်းပဵၼ်ၼႆ မႃးတုမ်ႉတိူဝ်ႉၵၢၼ်ၽုၵ်ႇသွမ်ႈဢဝ်လႄႈ ယဝ်ႉၵေႃႈ ၵၢၼ်ၽုၵ်ႇသွမ်ႈၼႆႉ မၼ်းၸႂ်ႈဝႃႈ ယိုဝ်းလႄႈ ႁဝ်းလႆႈဝူၼ်ႉထိုင်ဝႃႈ ၵၢၼ်ၽုၵ်ႇသွမ်ႈၼႆႉ မၼ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉ တေႃႇၼႃႈသိုပ်ႇ ၸႂ်ႈၸႂ်ႈၼၼ်ႉၼေႃႈ။ မၼ်းၸၢင်ႈလၢမ်းမႃးထိုင်ဝႃႈ ပေႃးမီးႁႆႈမီးၼႃးၵေႃႈ မၼ်းၵေႃႈၸၢင်ႈႁဵတ်းၵၢၼ် ၵူၼ်းမိူင်းၼႆႉ ၸၢင်ႈၼႆႉ ၶဝ်ၵေႃႈသူၼ်ၸႂ်ၵၼ် တိုၼ်းဝႃႈပဵၼ်ၵွင်ႈဢၼ်လႂ်ၶႃႈ လဵၼ်ႈမႃးၼၼ်ႉၼႃႇ သၢႆၼမ်ႉၼႆႉၼေႃႈ သၢႆလဵၵ်းၼႆႉ လဵၵ်းလၢၼ်ႇၼႆႉၵေႃႈ ယႃႇႁႂ်ႈယႃႇမႃး။ ဝၢၼ်ႈပုင်ႇလႄႈမိူင်းႁၢႆးၼႆႉ မီးၼႂ်းၸႄႈဝဵင်းမိူင်းၽႅၵ်ႈသေ တိတ်းၸပ်းၵႄးၼမ်ႉလူင်ဝႆႉ။ ၸဝ်ႈၵၢၼ်ပၢႆးမၢၵ်ႈမီးၶဝ် မႃးသိုဝ်ႉဢဝ်တီႈလိၼ်လွၵ်းၼႃးၵူၼ်းဝၢၼ်ႈၸိူဝ်းၼႆႉသေ တင်ႈတႄႇၵၢင်ပီ 2025 ၼႆႉမႃး ဢဝ်ၶိူင်ႈၸၢၵ်ႈမႃးၶုတ်းၶမ်းတင်းၼမ်။ ယၢမ်းလဵဝ် ၸွမ်းဝၢၼ်ႈၼမ်ႉယုမ်းၼႆႉၵေႃႈ လႆႈႁၼ်မိူင်ၶုတ်းၶမ်းတိုၼ်းမႃးထႅင်ႈမိူၼ်ၵၼ်ၼႆၶႃႈ။ ဢၼ်မၼ်းၶုတ်းတီႈလွႆၵႃႈၼွင်ႉ တီႈၼမ်ႉယုမ်းၼႆႉ ၶဝ်ၶုတ်းၼိူဝ်လွႆမႃး။ ဢၼ်တီႈၼမ်ႉပၢင်ၵူၼ်းၼႆႉ ၼႂ်းဝၼ်းသိုၼ်းၼႆႉ မီးၵူၼ်းတၢႆၵေႃႉၼိုင်ႈ ၼႂ်းပၢင်ၶုတ်းၶမ်းၼၼ်ႉၼႃႇ ၵူၼ်းၸူမ်ၼမ်ႉတၢႆ။ ၸႂ်ႈဢေႃႈ တၢင်းမိူင်းၽႅၵ်ႈၼႆႉ ၼမ်မႃး တီႈတၢင်းဝၢၼ်ႈၽဝ်ႇတီႈႁူဝ်ၼႃးၵေႃႈ ပိူၼ်ႈတိုၵ်ႉႁႃမႃးၶုတ်းမႂ်ႇယဝ်ႉၼႃႇ မႃးၶုတ်းတီႈသူၼ်ၸိူဝ်းၼႆႉ တိုၵ်းသူၼ်မၼ်းၸိူဝ်းၼႆႉ ၶဝ်မႃးသိုဝ်ႉၵေႃႈ ၶဝ်ၶုတ်းဢႃႈ။ ဢေႃႈ မၼ်းယွမ်းၼႆႉ ပေႃးၶဝ်ႁူႉတီႈၶဝ်လႆႈဢဝ်ၵမ်းလဵဝ်လႄႈ ဢဝ်ယဝ်ႉၵေႃႈ ၶဝ်ပေႃးမီးၵေႃႈ သွင်တိူဝ်ႉ ၵႄႈမဵဝ်းၶမ်းၼႆႉ မၼ်းလႆႈတႃႇသေႇၼႃႇ မၼ်းလႆႈတႃႇသေႇ ပေႃးႁဵတ်းၶဝ်ႁဵတ်းႁႂ်ႈမွၵ်ႈၼိုင်ႈယႃႇတီႈၸိူဝ်းၼႆႉ ၶဝ်သွင်ဢဝ်ဝႃႈ ၵေႃႈလႆႈၺႃးၵိၼ်မိူဝ်ႈၼၼ်ႉၼၼ်ႉၼႃႇ ပဵၼ်ၶဝ်ႈပွတ်းၵၼ်လႄႈ ပေႃးမီးၶမ်းၶဝ်မႃးဢဝ်ယဝ်ႉ ဢဝ်ယဝ်ႉၵေႃႈ ၶဝ်လႆႈၽိုၼ်ႉၽိုၼ်ႉတေႃႇတေႃႇယဝ်ႉၼႆ ဢၼ်လႆႈၵိုတ်းႁႂ်ႈမၼ်းၼႆၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၼႆႉ မၼ်းပဵၼ်လႄႈ ႁဝ်းဝႃႈႁႃလႆႈလၢႆးတၢင်းလႅပ်ႈ မၼ်းတေယူတ်းတူတ်းယွမ်းမႃးၼႆ ႁဝ်းလႆႈဢမ်ႇႁၼ်ၼၼ်ႉၼႃႇ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၼႂ်းမိူင်းတႆးပွတ်းဢွၵ်ႇၶူင်း လႆႈႁၼ်မိူင်ၶုတ်းႁႄႈၶုတ်းၶမ်း တိုၼ်းၼမ်မႃးႁၢဝ်ႈႁႅင်းဝႆႉ။ တႃႇတေသၢၼ်ၶတ်းၵေႃႈ ၵူၼ်းမိူင်းၶဝ်တိုၵ်ႉမီးလွင်ႈယၢပ်ႇၼႆၶႃႈ။ မိူဝ်ႈလဵဝ်ၼႆႉ မၼ်းတင်ႈတႄႇဝၢၼ်ႈမိူင်းသုၵ်ႉယုင်ႈသုၵ်ႉသၵ်ႉၼႆႉၵေႃႈ ၽႂ်ယူႇတီႈလႂ်ၵေႃႈ ပေႃးၽႂ်လႆႈမေႃၶဝ်ႈႁႃ ၵူၼ်းမီးဢႃႇၼႃႇ ဢၼ်ၵႃႈလႆႈမီးငိုၼ်းပၼ်ၼႆႉၵေႃႈ ၶဝ်ၵေႃႈႁဵတ်းတိၵ်းတိၵ်းလူး။ ၶုတ်းၶမ်းမၼ်းၼႆႉၼႃႇ ၶဝ်ဝႃႈၸိူင်ႉၼၼ်ၼႃႇ ၽႂ်တေၶုတ်းၶမ်းမၼ်းၼႆႉၼႃႇ ၼၼ်ႉၵေႃႈ ထႅင်ႈတီႈၵေႃႈ ႁဝ်းႁူႉမႃးၵေႃႈ ႁဝ်းၵေႃႈဢမ်ႇၸၢင်ႈၵႂႃႇႁၢမ်ႈသီႈယၢင်ႇလႂ် ႁဝ်းဢမ်ႇၸႂ်ႈမီးဢႃႇၼႃႇႁႅင်းပွင်ယၢင်ႇဢႃႈ။ ယၢမ်းလဵဝ် ယွၼ်ႉမိူင်ၶုတ်းၶမ်းလိူင်ႇၼမ်လႄႈ ႁဵတ်းႁႂ်ႈၽိင်ႈတိုၼ်းသၽႃႇဝ လုၵ်ႉၵွႆမႃးတင်းၼမ်။ တႃႇၵူၼ်းဝၢၼ်ႈၶဝ် တေႁဵတ်းၵၢၼ်ၽုၵ်ႇသွမ်ႈႁႃၵိၼ်လဵင်ႉတွင်ႉၵေႃႈ ႁၢႆလၢႆၵႂႃႇၵမ်းလွႆးလွႆး။ ယွၼ်ႉၼၼ် ၵူၼ်းဝၢၼ်ႈၵမ်ႈၽွင်ႈ ထိုင်တီႈပေႃးလႆႈတိူင်ႇၵၢဝ်ႇယွၼ်းသူးဝႃႈ ယႃႇႁႂ်ႈၼႂ်းပိုၼ်ႉတီႈမီးၶမ်းဢွၵ်ႇမႃးထႅင်ႈၼႆၵေႃႈမီး။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ၶုတ်းႁႄႈၶုတ်းၶမ်း ၼႂ်းမိူင်းတႆး လိူင်ႇၼမ်မႃးႁၢဝ်ႈႁႅင်း။ ဢၼ်လႆႈၶႂၢင်ႉတီႈသိုၵ်းမၢၼ်ႈသေ ၶုတ်းႁႄႈၶုတ်းၶမ်းၼႆႉ မီး 303 တီႈၼႆ လႆႈႁူႉၸွမ်းၶေႃႈမုၼ်း ၸုမ်းၵၢင်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF သူင်ႇမႃးဝႆႉ။ ၼႂ်းသဵၼ်ႈမၢႆမိူင်ၶုတ်းႁႄႈၶုတ်းၶမ်းၸိူဝ်းၼႆႉ ပဵၼ်ဢၼ်သိုၵ်းမၢၼ်ႈပၼ်ၶႂၢင်ႉပဵၼ်တၢင်းၵၢၼ်ဝႆႉသေ ဢၼ်လၵ်ႉလွမ်ၶုတ်းႁႄႈၶုတ်းၶမ်းၸိူဝ်းၼႆႉၵေႃႈ ၸၢင်ႈမီးဝႆႉထႅင်ႈတင်းၼမ်ၼႆ ၽူႈမီးပုၼ်ႈၽွၼ်း ၼႂ်းၸုမ်းၵၢင်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF လၢတ်ႈၼႄဝႆႉၼင်ႇၼႆၶႃႈ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၸတ်းႁဵတ်းၸုပ်ႈၼိုင်ႈၼႆႉ ၼႂ်းမိူင်းတႆးပွတ်းႁွင်ႇၶဝ်ႈဝႆႉပႃး ၸႄႈဝဵင်းၼွင်ၶဵဝ်၊ ဝဵင်းလႃႈသဵဝ်ႈ၊ ဝဵင်းမူႇၸေႊ။ ၵူၺ်းၵႃႈ ၵူၼ်းမိူင်းၶဝ်တႄႉ ႁၼ်ထိုင်ဝႃႈ ပၢင်လိူၵ်ႈတင်ႈပွၵ်ႈၼႆႉ ဢမ်ႇၸၢင်ႈလႅၵ်ႈလၢႆႈၵၢၼ်မိူင်းသင်ၼႆၶႃႈ။ ယဝ်ႉၵေႃႈ မိူဝ်ႈႁဝ်းတွၵ်ႇယဝ်ႉၼႆ တေလႆႈမႆႈၸႂ်ၸိူင်ႉႁိုဝ်ၼႆ တႃႇတေႁဵတ်းၵၢၼ်မႃးၸိူဝ်းၼႆႉၼႆ တေပဵၼ်ၸိူင်ႉႁိုဝ် ပဵၼ်တႄႉ မၼ်းတေၶဝ်ႈဝၢင်းၵလႃး ၵႂၢမ်းမၼ်းမႅၼ်ႈ ၸိူင်ႉဢၼ်ၶဝ်မႃးသူၼ်းတူဝ်မူႇႁႃႉၼႆ ဝၢႆးပၢင်လိူၵ်ႈတင်ႈယဝ်ႉ ပေႃးၶဝ်ပေႉလႆႈပဵၼ်တႄႉၼႆၶႃႈၼေႃႈ။ ပေႃးဝႃႈ ပေႃးဢဝ်ၼႆၶႃႈဝႃႈတႄႉ လွင်ႈလႅၵ်ႈလၢႆႈပိူင်ဢၼ်ၼႆႉတႄႉ ယင်းၵေႃႈ မၼ်းတေယူႇၼႂ်းမိုဝ်းၶဝ်မူတ်းၶႃႈၼႃႇ။ ၶဝ်ၶႂ်ႈလႅၵ်ႈလၢႆႈပၼ်ပိူၼ်ႈၵမ်ႉၼႆၵေႃႈၵမ်ႉမူတ်း ဢမ်ႇၶႂ်ႈလႅၵ်ႈလၢႆႈၼႆၵေႃႈ ယူႇၼႂ်းမိုဝ်းၶဝ်ၵမ်ႉႁဵတ်းၼႆၵူၺ်းၶႃႈ။ တႃႇၶၢဝ်းၼႃႈၼႆႉ တေပဵၼ်ႁိုဝ်မႃးတႄႉတႄႉၼႆ ႁဝ်းၵေႃႈဢမ်ႇႁူႉလီ မၼ်းပဵၼ်ၵၢၼ်မိူင်းၵၢၼ်ၶဝ် ပဵၼ်ၶဝ်ယိပ်းဢဝ်ၶႃႈၼႃႇ။ တၢင်းႁၼ်ထိုင်ၶႃႈၵေႃႉလဵဝ်ၶႃႈၼေႃႈ တင်းမူတ်းတႄႉၵေႃႈ မီးပဵၼ်မီးၼႂ်းမိုဝ်းၶဝ်ဝႆႉၶႃႈၼႃႇ။ ဢေႃႈ ပေႃးထၢင်ႇဝႃႈတေလႅၵ်ႈလၢႆႈႁႅင်းမၼ်းၶႃႈ မိူၼ်ၸိူင်ႉဢၼ်ပၢင်လိူၵ်ႈတင်ႈဢၼ်ယဝ်ႉၵႂႃႇၼႆႉၼႆၵေႃႈ မိူၼ်ၸိူင်ႉပွတ်းလႃႈသဵဝ်ႈၼႆႉ ဢၼ်ပဵၼ်ၽၢႆႇႁူဝ်သိူဝ်ပေႉမႃးၼႆၵေႃႈ မၼ်းၵေႃႈမီးသုၼ်ႇလႆႈႁႅင်းၶႃႈၼႃႇၼေႃႈ။ ဢၼ်ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ၶတ်းၸႂ်သႂ်ႇမႃး တေႃႇထိုင်ပေႃးပေႉမႃးၶႃႈၼႃႇ။ ၵူၺ်းၵႃႈ ပေႃးၽိူဝ်ႇပေႉမႃးၼႆၵေႃႈ ႁႂ်ႈၶိုၼ်းပဵၼ်ဝၢၼ်ႈမိူင်း ႁႂ်ႈၶိုၼ်းသုၵ်ႉသၵ်ႉႁႅင်းႁေၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢၼ်မုင်ႈမွင်းၼႆႉ မၼ်းမီးယဝ်ႉၶႃႈၼေႃႈ။ ဢေႃႈ ၵေႃႈယၢမ်ႈယၢမ်ႈမႃးၼႆႉၵေႃႈ ၸင်ႇဝႃႈ ၶွၵ်ႈၼႆႉၵေႃႈ ၽႂ်ၵေႃႈ ပေႃးၶဝ်ႈၸႂ်ႁႂ်ႈၼၼ်ႉၶႃႈ။ ၼႂ်းပၢင်လိူၵ်ႈတင်ႈၸုပ်ႈၼိုင်ႈၼႆႉ သိုၵ်းမၢၼ်ႈၶဝ်ၸတ်းႁဵတ်းၼႂ်းဝၼ်းတီႈ 28 လိူၼ်တီႇသႅမ်ႇပႃႇ ပီ 2025။ ၵူၺ်းၵႃႈ ၵူၼ်းမိူင်းတႆးပွတ်းႁွင်ႇတႄႉ ယွၼ်ႉလႆႈၺႃးၽႅၼ်ၵၢၼ်ယၢၼ်ႇသိုၵ်း 1027 ဝႆႉလႄႈ တေႃႇထိုင်ယၢမ်းလဵဝ် ၵၢၼ်ပၢႆးမၢၵ်ႈမီးလႄႈ သဵၼ်ႈတၢင်းၵပ်းသိုပ်ႇၵႂႃႇမႃး ပႆႇပဵၼ်ၵၢၼ်။ ယွၼ်ႉၼၼ် ၵူၼ်းမိူင်းၶဝ်ဢမ်ႇသူၼ်ၸႂ်ပၢင်လိူၵ်ႈတင်ႈၼႆၶႃႈ။ ဢေႃႈ ႁႂ်ႈဝႃႈ ပတ်ႉၸႂ်ၶဝ်ႈၸႂ်ၽၢႆႇလိူၵ်ႈတင်ႈၼႆႉတႄႉၵေႃႈ ၵူၼ်းဝၢၼ်ႈၵေႃႈ တေဢမ်ႇပေႃးၶဝ်ႈၸႂ်ၶႃႈ၊ ၵူၼ်းလူင်ၵေႃႈ တေဢမ်ႇပေႃးပၼ်ႁႅင်းၶႃႈၶႃႈ။ ယဝ်ႉၵေႃႈ ဝၢၼ်ႈမိူင်းၵေႃႈ မၼ်းၵေႃႈ မိူၼ်ၼႆဝႆႉၶႃႈၼႃႇၼေႃႈ၊ ဝၢၼ်ႈမိူင်းၵေႃႈ သုၵ်ႉသုၵ်ႉႁေၼႆၵေႃႈ လွင်ႈၵၢၼ်မိူင်းၵေႃႈ ႁႂ်ႈဝႃႈၶဝ်ႈၸႂ်ၵေႃႈ တေဢမ်ႇပေႃးမီးၽႂ်ၶႃႈ။ မၼ်းတေဝႃႈ ၽႂ်ဢုပ်ႉၵေႃႈ မၼ်းမိူၼ်ၼႆၵူၺ်း မၼ်းထူးႁၢင်ႈၼႆၵေႃႈ ၽႂ်ၵေႃႈဢမ်ႇပေႃးၶဝ်ႈၸႂ်ၶႃႈၼႃႇၼႆႉ။ ၶႃႈထၢင်ႇၼႆၵေႃႈ မၢင်ၸိူဝ်းၵေႃႈ သႂ်ႇသဵၼ်ႈမၢႆႁေ ဢၼ်ၵႂႃႇၵေႃႈ တေမီးၵမ်ႈၽွင်ႈၶႃႈယဝ်ႉ။ ၵေႃႈ မၢင်ၸိူဝ်းၵေႃႈ ၸရၢင်းပႃးႁေ ဢၼ်တေဢမ်ႇၵႂႃႇသႂ်ႇၵေႃႈ တေၼမ်ၶႃႈ။ မိူဝ်ႈဝၼ်းတီႈ 21 လိူၼ်တီႇသႅမ်ႇပႃႇၼႆႉၵေႃႈ မၢၵ်ႇတႅၵ်ႇတီႈၼႂ်းၵၢင်ဝဵင်းလႃႈသဵဝ်ႈသၢမ်လုၵ်ႈလႄႈ ၵူၼ်းမိူင်းၶဝ်မႆႈၸႂ်လွင်ႈႁူမ်ႇလူမ်ႈဝႆႉ။ လိူဝ်ၼၼ်ႉ တႃႇပၢင်လိူၵ်ႈတင်ႈၼႆႉၵေႃႈ သမ်ႉမီးၵၢၼ်လွၵ်ႇငိုတ်ႈဝႆႉထႅင်ႈလႄႈ ၵူၼ်းမိူင်းၵမ်ႈၽွင်ႈ ဢၼ်မႃးတွတ်ႈၶႅပ်းၵၢင်ၸႂ်ၼႆႉ လႆႈမႃးယွၼ်ႉလွင်ႈမႆႈၸႂ်ၵူၺ်းၼႆၶႃႈ။ ၵမ်းၼၼ်ႉ လႆႈမႆႈၸႂ်လႆႈမီးၼမ်ဢႃႈ၊ ၽူင်းၵေႃႈဢမ်ႇလႆႈဢဝ်ၵႂႃႇ ၸိူင်ႉၼၼ်ၸိူင်ႉၼႆ တႃႇတေၵႂႃႇတွၼ်ႈၼႆႉၵေႃႈ မိူၼ်ၼင်ႇၼႂ်းၸႂ်ၼႆႉ ၶႅၼ်းလွမ်ၵူႈလွမ်ၵူႈဝႆႉၼႆ ၼႆၶႃႈ။ ၸင်ႇႁိုဝ်ၵႃႈလႃႇၼေႃႈ ၸဵမ်ပိူၼ်ႈၸဵမ်ႁဝ်းၵေႃႈ ၵႃႈလႆႈႁဵတ်းၵွၼ်ႇၶႃႈ။ ၵူဝ်ၵေႃႈ ၸင်ႇႁိုဝ်ၵွၼ်ႇၶႃႈၼႃႇ မၢင်မဵဝ်းၵေႃႈ။ ပၢင်လိူၵ်ႈတင်ႈၸုပ်ႈၼိုင်ႈၼႆႉ ၼႂ်းမိူင်းတႆးပွတ်းႁွင်ႇ ပႃးဝႆႉ ဝဵင်းလႃႈသဵဝ်ႈ၊ ၼွင်ၶဵဝ်လႄႈ မူႇၸေႊ။ ပွတ်းၸၢၼ်းသမ်ႉ ပႃးဝႆႉ ဝဵင်းတူၼ်ႈတီး၊ ၼမ်ႉၸၢင်၊ ပၢင်လႃႉ၊ လွႆလႅမ်၊ လၢင်းၶိူဝ်း၊ ႁူဝ်ပူင်း။ လိူဝ်ၼၼ်ႉ ၼႂ်းမိူင်းတႆးပွတ်းဢွၵ်ႇၶူင်းၼႆႉ ပႃးဝႆႉ ဝဵင်းတႃႈၶီႈလဵၵ်း၊ ၵဵင်းတုင်လႄႈ မိူင်းသၢတ်ႇ။ ၵွၼ်ႇပႆႇထိုင်ပၢင်လိူၵ်ႈတင်ႈၼၼ်ႉၵေႃႈ ၸွမ်းပိုၼ်ႉတီႈ ၸႄႈဝဵင်းႁူဝ်ပူင်း၊ သီႇသႅင်ႇလႄႈ ၼမ်ႉၸၢင် ၸိူဝ်းၼႆႉ ၽၢႆႇၽွင်းငမ်းၼႂ်းပွၵ်ႉၶဝ် လွၵ်ႇငိုတ်ႈၵူၼ်းမိူင်းဝႃႈ ပေႃးဢမ်ႇမႃးတွတ်ႈၶႅပ်းၵၢင်ၸႂ် တေဢမ်ႇဢဝ်ပုၼ်ႈၽွၼ်း ဢၼ်တေတုမ်ႉယွၼ်ႈမႃးၸွမ်းၽၢႆႇလင်ၼႆသေ ၵူၼ်းမိူင်းၶဝ် လႆႈၵႂႃႇတွတ်ႈၶႅပ်းၵၢင်ၸႂ် ၼႂ်းၵႄႈလွင်ႈၵူဝ်ႁေလႄႈ ဢမ်ႇၸၢင်ႈလႆႈသဵင်ၵၢင်ၸႂ်ၵူၼ်းမိူင်း ဢၼ်ၸႅတ်ႈၸၢင်ႇၼႆ ၽူႈလဵပ်ႈႁဵၼ်းၶဝ် လၢတ်ႈၼႄဝႆႉၶႃႈဢေႃႈ။ ၶုၼ်ၸၢၼ်လွႆႇ ႁူဝ်ပဝ်ႈၸုမ်းပႃႇတီႇ PNO ၺႃး NUG ပိုၼ်ၽၢဝ်ႇတီႉၺွပ်း ယွၼ်ႉပဵၼ်ၽူႈၵေႃႇၵၢၼ်ႁၢႆႉၼႆသေတႃႉ မၼ်းၸၢႆးၶိုၼ်းတုမ်ႉတွပ်ႇဝႃႈ ဢမ်ႇမီးလွင်ႈၵူဝ်ႁေသင်ၼႆၶႃႈ။ ၽၢႆႇၽဵဝ်ႈမူၺ်ႉလွင်ႈၵေႃႇၵၢၼ်ႁၢႆႉ ၸုမ်းလူင်ပွင်ၸိုင်ႈ NUG ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ တေတီႉၺွပ်းၽူႈၵေႃႇၵၢၼ်ႁၢႆႉ။ ၵူၺ်းၵႃႈ ၶုၼ်ၸၢၼ်လွႆႇ ႁူဝ်ပဝ်ႈၸုမ်းပႃႇတီႇ PNO တႄႉ ဢမ်ႇလႆႈၵူဝ်ႁေသင်ၼႆသေ လၢတ်ႈတီႈၵူၼ်းမိူင်း မိူဝ်ႈဝၼ်းတီႈ 23 လိူၼ်တီႇသႅမ်ႇပႃႇ တီႈဝၢၼ်ႈၼမ်ႉၶူၵ်ႉ ၸႄႈဝဵင်းႁူဝ်ပူင်း ၼႂ်းပၢင်ႁူပ်ႉထူပ်းၵူၼ်းမိူင်းပိုၼ်ႉတီႈၼၼ်ႉၼႆၶႃႈ။ NUG ထေစကား စနေ ခွင့်ထားနေ အဖျား ခွန်စံလွင်နာ အကြမ်းဖက်အဖွဲ့အစည်းတဲ့ ရိုနေ နော် စနေ နော်။ ဢၼ် NUG ၶဝ်ပိုၼ်ၽၢဝ်ႇၼၼ်ႉ တႅမ်ႈဝႆႉပႃးဝႃႈ လုင်းၶုၼ်သၼ်လွႆၼႆႉ ပႃးၼႂ်းၸုမ်းၵေႃႇၵၢၼ်ႁၢႆႉၼႆဝႃႈ။ ၵူၺ်းၵႃႈ ၸုမ်းၶဝ်ယူႇၵႃႈလႂ်ၵေႃႈဢမ်ႇႁူႉ ႁဝ်းမႃးတေမႃးတီႉၺွပ်းၼႆ ၶႃႈတႄႉဢမ်ႇၵူဝ်ႁေသင်ၶႃႈ။ ယွၼ်ႉဝႃႈ ႁူမ်ႈငဝ်းပေႃႈမႄႈၵူၼ်းမိူင်းၼႆႉ မၼ်းႁူမ်ႇလူမ်ႈလီယူႇ။ ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈၵၢၼ်မိူင်းၼႆႉ ႁဝ်းၶႃႈဢမ်ႇလူဝ်ႇၵူဝ်ၽေးၶဵၼ်သၢႆၸႂ်ၶႃႈ။ မင်းတို့ ဘာမှ ကျေးဇူးတင်ပါ ခန့်တီးတင်ပါ ယူႇနော်။ ငမ်းနေတော့ အသက်အန္တရာယ် ဤထိုမနော် ခွန်စံလွင်နန်းတော့။ ႁူဝ်ပဝ်ႈၸုမ်း PNO ၶုၼ်ၸၢၼ်လွႆၼႆႉ မိူဝ်ႈဝၼ်းတီႈ 1 လိူၼ်ၾႅပ်ႇဝႃႇရီႇ ပီ 2023 လႆႈထုၵ်ႇသိုၵ်းမၢၼ်ႈယုၵ်ႉဢၢပ်ႈပဵၼ်ၽူႈၶဝ်ႈၸုမ်း ၼႂ်းၸုမ်းသိုၵ်းမၢၼ်ႈယိုတ်းမိူင်းဝႆႉ။ ထိုင်မႃးဝၼ်းတီႈ 31 လိူၼ်ၸူႇလၢႆႇ ပီ 2025 ၼႆႉၵေႃႈ လႆႈထုၵ်ႇယုၵ်ႉပဵၼ်ၽူႈၵိူဝ်းၵုမ် ၽၢႆႇၵႅတ်ႇၶႄၸိူဝ်ႉၸၢတ်ႈလႄႈ လွင်ႈႁူမ်ႇလူမ်ႈသိုၵ်းမၢၼ်ႈထႅင်ႈ။ ဢၼ်ၽၢႆႇၽဵဝ်ႈမူၺ်ႉလွင်ႈၵေႃႇၵၢၼ်ႁၢႆႉ ၸုမ်းလူင်ပွင်ၸိုင်ႈ NUG ပိုၼ်ၽၢဝ်ႇၼႆႉ ပႃးဝႆႉႁူဝ်ၼႃႈသိုၵ်းယိုတ်းမိူင်း မိၼ်းဢွင်ႇလႅင်ႇၵူၺ်းဢမ်ႇၵႃး ၽူႈၵိူဝ်းၵုမ် ၽၢႆႇၵႅတ်ႇၶႄၸိူဝ်ႉၸၢတ်ႈလႄႈ လွင်ႈႁူမ်ႇလူမ်ႈသိုၵ်းမၢၼ်ႈ တႃႇ 33 ၵေႃႉၵေႃႈ ထုၵ်ႇပိုၼ်ၽၢဝ်ႇပဵၼ်ၽူႈၵေႃႇၵၢၼ်ႁၢႆႉၼႆသေ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းတီႈ 21 လိူၼ်တီႇသႅမ်ႇပႃႇၼႆႉ မိူၼ်ၵၼ်ၼႆၶႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ ဢၼ်တေမႃးထိုင်ၼႆႉ ၸုမ်းသူင်ပၼ်လူတ်ႉထိပ်ႇ တေတူင်ႉၼိုင်ၶိုၼ်ႈလွႆတႆးလႅင်း တီႈငဝ်ႈၸိုင်ႈ RCSS ၼႆႉ တေတႄႇတီႈဝဵင်းမႄႈသႆ ၸိုင်ႈထႆးသေ ပၼ်ႇလူတ်ႉထိပ်ႇ ဢွၵ်ႇၶၢဝ်းတၢင်းသူႇၸူး တီႈပၢင်ၵႅဝ်ႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈ။ ႁဝ်းမႃးႁူမ်ႈၵၼ်ၼႆႉ ပၼ်ႇလူတ်ႉထိပ်ႇၶိုၼ်ႈလွႆတႆးလႅင်း ၼႆႉပဵၼ်တီႈမၢႆတွင်း ၼႂ်းဝၼ်းၸိူဝ်ႉၸၢတ်ႈ 79 ပီ တီႈမႃးထိုင်ၼႆႉၼႆႉ 36 ဝၼ်းမႄႈသၢႆၼႆႉ ပေႃးဝၼ်းထီႉ 5 ႁဝ်းလႆႈထိုင်ၼိုင်ႈလွႆတႆးလႅင်းၼႆႉၵေႃႈ ပေႃးႁဝ်းထိုင်ဝၼ်းထီႉ 5 ဢွၼ်တၢင်းၼႆႉ ပေႃးဝၼ်းထီႉ 6 ၼႆႉ ႁဝ်းၵေႃႈလႄႇလဵပ်ႈႁဵၼ်းၼႂ်းၼၼ်ႉဢိတ်းဝႃႈတႄႉ ထီႉ 7 မႃးၵေႃႈ ၶဝ်ႈၼႂ်းဝၼ်းၸိူဝ်ႉၸၢတ်ႈၵေႃႈ ၶႅမ်ႉလႅပ်ႈဢဝ်ၼႆၶႃႈ။ ဝၼ်းထီႉ 8 မႃးၵေႃႈ ပၼ်ႁႅင်းလွၼ်ႉႁဵၼ်းၶဝ် တီႈၼိူဝ်လွႆႁေ ဝၼ်းထီႉ 9 မႃးၵေႃႈ ပိၼ်ႇပၢႆးပွၵ်ႈၶိုၼ်းဢဝ်။ ဢၼ်တေပၼ်ႇလူတ်ႉထိပ်ႇ ၶဝ်ႈႁူမ်ႈပၢင်ၵႅဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈငဝ်ႈၸိုင်ႈလွႆတႆးလႅင်း RCSS ၼႆႉ တေၵႂႃႇၸွႆႈထႅမ်ပႃးလုၵ်ႈႁဵၼ်းၼႂ်းႁူင်းႁဵၼ်းၸိူဝ်ႉၸၢတ်ႈ လိူဝ်ၼၼ်ႉ ႁႂ်ႈၵူၼ်းၼုမ်ႇၶဝ် မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ပႃးၼႆၶႃႈ။ ယိူင်းဢၢၼ်းလႄႈၵေႃႈ ဢၼ်တႃႇတေပၼ်ႁႅင်းၼွင်ႉၼွင်ႉၶဝ် လိူဝ်လွႆမိူၼ်ၵဝ်ႇ ယဝ်ႉၵေႃႈ ၵဵပ်းႁွမ်ၵၼ်ၼႆႉ ၼင်ႇပွင်ပဵၼ်လႆႈႁေ တေၸွႆႈထႅမ် ၶႃႈပပ်ႉၶွင်ၼွင်ႉၶဝ်ဢႃႈ လွင်ႈၵိၼ်ယမ်ႉၶွင်ၼွင်ႉၶဝ်ဢႃႈ ၼႆၼႃႇ။ ဢၼ်လွင်ႈဝႃႈ လွင်ႈၵွင်ႉလႄႈၵွင်ႉမႃးၼႆႉ ဢၼ်ႁဝ်းလႆႈတိုင်ႈပၼ်ႇမိူင်းလႄႈမိူင်းမႃးၼႆႉ မႃးမီး ႁဝ်းလႆႈလႅၵ်ႈတၢင်းႁူႉႁၼ် လွင်ႈၶုၺ်းႁၼ် လႅၵ်ႈလၢႆႈတၢင်းႁၼ်ထိုင်ၵၼ်ၸိူင်ႉၼႆ။ ပၢင်ၵႅဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ တီႈငဝ်ႈၸိုင်ႈလွႆတႆးလႅင်း RCSS ၼႆႉ တေမီးၵူၼ်းၼုမ်ႇၸိူဝ်းသူင်ႁၵ်ႉပၼ်ႇလူတ်ႉထိပ်ႇ ၼႂ်းမိူင်းတႆးၵူၺ်းဢမ်ႇၵႃး ၵူၼ်းၼႂ်းမိူင်းထႆးၵမ်ႈၽွင်ႈၵေႃႈ တေၶဝ်ႈႁူမ်ႈပႃးၸွမ်း။ ဢၼ်ပၼ်ႇလူတ်ႉထိပ်ႇ ၶဝ်ႈႁူမ်ႈပၢင်ၵႅဝ်ႈၼႆႉ မိူဝ်ႈပီ 2020 ၼႆႉ လႆႈတူင်ႉၼိုင်ယဝ်ႉပွၵ်ႈၼိုင်ႈ။ လိူဝ်ၼၼ်ႉ မိူဝ်ႈပီ 2024 ၵေႃႈ မီးၵူၼ်းၼုမ်ႇ 10 ပၢႆ ၶဝ်ႈႁူမ်ႈတူင်ႉၼိုင်ၸွမ်းထႅင်ႈ။ ၼႂ်းပီ 2026 ဢၼ်တေမႃးထိုင်ၼႆႉ ၽူႈၶဝ်ႈႁူမ်ႈပၼ်ႇလူတ်ႉထိပ်ႇ တေၸၢင်ႈတိူဝ်းၼမ်လိူဝ်ၵူႈပီၼႆ ၵူၼ်းၼုမ်ႇၸိူဝ်းသူင်ပၼ်ႇလူတ်ႉထိပ်ႇၶဝ် လၢတ်ႈၼႄဝႆႉၶႃႈဢေႃႈ။ ပီၼႆႉ ၵူၼ်းဝၢၼ်ႈလိၼ်ပူၵ်ႇတႅၵ်ႇ ၼႂ်းၸႄႈဝဵင်းယွင်ႁူၺ်ႈ လႆႈပၢႆႈၽေးသိုၵ်းတင်းၼမ်လႄႈ ၵၢၼ်ၽုၵ်ႇသွမ်ႈဢမ်ႇပဵၼ်ၵၢၼ် ၸိူဝ်းၶၢမ်ႇယၢပ်ႇသေ ၽုၵ်ႇၶဝ်ႈၵၢပ်ႇၸိူဝ်းၼႆႉၵေႃႈ မီးလွင်ႈလူႉသုမ်းတင်းၼမ်ၼႆၶႃႈ။ တႄႇဢဝ်ႁူဝ်ပီ 2025 ၼႆႉမႃး ၼႂ်းၸႄႈဝဵင်းယွင်ႁူၺ်ႈၼႆႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ၵႆႉပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉလၢႆပွၵ်ႈ။ ၵူၼ်းဝၢၼ်ႈၶဝ်လႆႈပၢႆႈၽေးသိုၵ်းဝႆႉတင်းၼမ်ယဝ်ႉ။ ဝၢႆးလိူၼ်ဢေႃးၵၢတ်ႉၼႆႉ ၸင်ႇလႆႈပွၵ်ႈၶိုၼ်းႁိူၼ်းယေး။ ယွၼ်ႉၼၼ် ၵူၼ်းဝၢၼ်ႈၶဝ်ဢမ်ႇပေႃးလႆႈၽုၵ်ႇၶဝ်ႈၵၢပ်ႇၼႆၶႃႈ။ ဢေႃႈ မၼ်းလႆႈလုမ်းလႃးၶႃႈၼႃႇ။ ဢဝ်ၽုၵ်ႇဝႆႉယဝ်ႉၵေႃႈ ပၢႆႈဝႆႉၶႃႈ။ ၵမ်ႈၽွင်ႈၵေႃႈ ဢမ်ႇတၼ်းၽုၵ်ႇၶႃႈ။ လႆႈပၢႆႈၽေးဝႆႉႁႄႉၼႃႇ။ ဢေႃႈ ဢၼ်တၼ်းလႆႈၽုၵ်ႇဝႆႉၸႂ်ႈဢေႇ ႁိုဝ် ဢၼ်ဢမ်ႇလႆႈၽုၵ်ႇၶႃႈ။ ဢၼ်တၼ်းလႆႈၽုၵ်ႇၵၼ်ၼမ်ၶႃႈ။ ဢၼ်ၸိူဝ်းသၢႆၶူင်ႇသၢႆၼမ်ႉၼၼ်ႉၶႃႈ သၢမ်ပုၼ်ႈၼႆႉ မီးၼိုင်ႈပုၼ်ႈၼႆႉၶႃႈ။ ဢၼ်ႁၢမ်းဝႆႉ မီးတင်းၼမ်ၶႃႈ။ ၵမ်ႈၽွင်ႈၵေႃႈ မၼ်းဢမ်ႇဝႃႈႁူင်းမၼ်းယဝ်ႉ မၼ်းပဵၼ်ဝူင်ႈမၼ်းၶႃႈ။ မၼ်းမီးၼမ်ႉၼၵ်းမၼ်းၼၼ်ႉၶႃႈၼေႃႈ။ ဢမ်ႇတၼ်းလႆႈသဝ်းယိုဝ်းမၼ်း ထူၼ်ႈမၼ်းၸိူင်ႉၼၼ်ၶႃႈ။ ယႃႈႁုပ်ႈ ယႃႈႁုပ်ႈလႄႈၶႃႈ မၼ်းဢမ်ႇတၼ်းလႆႈလုမ်းလႃးၶႃႈ။ ၵေႃႈသေလႄႈ ပၢႆႈၶဝ်ႈၵၢပ်ႇ သမ်ႉလႆႈႁဵတ်း လႆႈႁဵတ်းၵေႃႈႁဵတ်းဝႃႈလႄႈ ၶၢၼ်မၼ်းသမ်ႉမီးၼႃႇ ဢမ်ႇၸၢင်ႈႁဵတ်းႁိုဝ် ပီၼၼ်ႉလႄႈ ဢဝ်ၶႃႈၼႃႇ။ ၵူၼ်းဝၢၼ်ႈၵမ်ႈၽွင်ႈ ၶၢမ်ႇယၢပ်ႇသေ ၽုၵ်ႇၶဝ်ႈၵၢပ်ႇသေတႃႉ ၶဝ်ႈၵၢပ်ႇဢမ်ႇပေႃးဢွၵ်ႇၼမ်ၵူၺ်းဢမ်ႇၵႃး သမ်ႉလႆႈၵႃႈပေႃးထႅင်ႈလႄႈ သုမ်းတိုၼ်းလၢင်းတင်းၼမ်ၼႆၶႃႈ။ တၢင်းတုၵ်ႉၶလႄႈ ပီၼၼ်ႉလႄႈ မၼ်းတုၵ်ႉၵိၼ်ၸႅင်ႈဢေႃႈ တီႈဝၢၼ်ႈလႄႈၵေႃႈ ဢမ်ႇလႆႈၶႃႈ။ ၶႃႈၶဝ်ၼၼ်ႉၶႃႈ ၶႃႈၶဝ်လႆႈၽုၵ်ႇဝႆႉ ႁူဝ်မၼ်း 13 14 ၶႃႈ လႆႈဝႆႉထူင်မၼ်း 90 လိူဝ်ၶႃႈ သုမ်းၼႃႇၶႃႈ။ ၵူႈပီပီလႄႈ တေလႆႈမွၵ်ႈ 500-600 ၼႆၶႃႈ။ ၶဝ်ၶႃႈဢဝ်ၸိူဝ်းမၼ်းႁေ ၵႃႈၸၢၵ်ႈထႆ ၸိူဝ်းၽၼ်းမၼ်းႁေၼႆ ၵႃႈသဝ်းၽုၼ်ႇမၼ်းဢိတ်းဢွတ်းႁေ ၸိူဝ်းၼၼ်ႉ မၼ်းလႆႈမူတ်းဢွၵ်ႇမွၵ်ႈၼေႃႈ 70 သႅၼ်ၼႆႉ ၶႂ်ႈမူတ်းႁဝ်း သမ်ႉလႆႈၶိုၼ်းၶွင်လူး လႆႈၶိုၼ်းဢွၵ်ႇမွၵ်ႈ 130,000 ၵေႃႈ ဢမ်ႇပႆႇၶႂ်ႈလႆႈလီၶႃႈ 120,000 လိူဝ်ၵွၼ်ႇၼႃႇ။ ပီႈၼွင်ႉဝၢၼ်ႈလိၼ်ပူၵ်ႇတႅၵ်ႇ ၼႂ်းၸႄႈဝဵင်းယွင်ႁူၺ်ႈၼႆႉ ႁဵတ်းၵၢၼ်ၽုၵ်ႇသွမ်ႈၶဝ်ႈၵၢပ်ႇ ႁႃၵိၼ်လဵင်ႉတွင်ႉပဵၼ်ပိူင်လူင်။ ၵူၺ်းၵႃႈ ယွၼ်ႉပၢင်တိုၵ်းလႄႈ ၵၢၼ်ၽုၵ်ႇသွမ်ႈဢမ်ႇပဵၼ်ၵၢၼ်ၵူၺ်းဢမ်ႇၵႃး တိုၵ်ႉလႆႈမႆႈၸႂ်ပႃး တႃႇလူင်းတိုၼ်းလၢင်းပီၼႃႈဝႆႉယူႇၼႆၶႃႈ။ ႁဵတ်းၵေႃႈသမ်ႉလႆႈၵိၼ်ၶႃႈလူး ၵိၼ်ၸွမ်းၶဝ်ႈၵၢပ်ႇႁဵတ်းၵၢၼ်ၵိၼ် ၵၢၼ်သူၼ် ၸႂ်ၸႂ်သူၼ်မႃးလဵၵ်ႉတူဝ်ယႂ်ႇၶႃႈၼႃႇ။ ဝႆႉမၢၵ်ႈမီးလႄႈ မီးၶဝ်ႈၵၢပ်ႇႁဵတ်းၶႃႈ ၽၢႆႇတၢင်းၶဝ်ႈၵၢပ်ႇလႄႈ တၢင်ႇမဵဝ်းလႄႈ မီးၶႃႈၼႃႇ ဢေႃႈ တႄႉတႄႉ မီးလႆႈတၵ်ႉၵိၼ် ႁဵတ်းၸွမ်း ၶွင်ၼမ်ႉၶွင်ၼွင် လႆႈတၵ်ႉၵိၼ်ၶွင်ၶဝ်မႃးၼႆၼႃႇလႄႈ ၶဝ်ႈၵၢပ်ႇတႄႉ မၼ်းပဵၼ်ဢၼ်ၼိုင်ႈယဝ်ႉၶႃႈ။ ဢေႃႈ ယၢပ်ႇၶႃႈ ၼၼ်ႉၼႃႇ မၼ်းၶၢတ်ႇၵႂႃႇပႆၵမ်းလဵဝ်ၼႃႇ ၵူႈပီလႄႈ မၼ်းၶၢတ်ႇလႆႈၶႃႈ တိုၼ်းလၢင်းႁဝ်းၵေႃႈလႆႈၵိၼ်ဝႃႈ ၸဝ်ႈတိုၼ်းလၢင်းႁဝ်းလႆႈၶိုၼ်းၼႃႇ ပီၼၼ်ႉၼႃႇ မၼ်းၶၢတ်ႇၵႂႃႇပႆၵမ်းလဵဝ်ၶႃႈ ၼၼ်ႉၼႃႇ တေလႆႈႁဵတ်းႁိုဝ်ၵေႃႈ ဢမ်ႇႁူႉၶႃႈ ၵမ်ႈၽွင်ႈဢမ်ႇႁူႉၼႆၶႃႈ။ လွၵ်းလိၼ်ၼႆႉ မီးတႃႇၽုၵ်ႇမၼ်း ၵူၺ်းၵႃႈ တိုၼ်းလၢင်းသမ်ႉလူႇၶႃႈ တိုၼ်းလၢင်းသမ်ႉယဝ်ႉဢိတ်းၶႃႈ။ ၼွၵ်ႈလိူဝ်ဝၢၼ်ႈလိၼ်ပူၵ်ႇတႅၵ်ႇယဝ်ႉ မိူၼ်ၼင်ႇ ဝၢၼ်ႈၸၢင်ႈၸွႆႉ၊ ဝၢၼ်ႈၸၢင်ႈလဵၵ်း၊ ၼႃးၵုင်း၊ ၼမ်ႉဢုၼ်ႇ လႄႈ ဝၢၼ်ႈလွႆလူင် ၸိူဝ်းၼႆႉၵေႃႈ ၵူၼ်းဝၢၼ်ႈၶဝ် ယၢပ်ႇၽိုတ်ႇတႃႇၵၢၼ်ၽုၵ်ႇသွမ်ႈ ၵၢၼ်ႁႃၵိၼ်လဵင်ႉတွင်ႉ တီႈယူႇတၼ်းသဝ်းပႃး ၸဵမ်ၽၢႆႇပၢႆးယူႇလီ ၸဵမ်ၸိူဝ်းၼႆႉလႄႈ တိုၵ်ႉလူဝ်ႇတၢင်းၸွႆႈထႅမ်တင်းၼမ်ၼႆ ၵူၼ်းမိူင်းၶဝ်လၢတ်ႈၼႄဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။